ၵိူဝ်းလႆႈပဵၼ်ၽီလီၵူၼ်းမျၢတ်ႈဢိူဝ်ႈ ဝႃႈလႄႈ ဢယူႇၸိူင်ႉၼႆ မီးပေႃးၼႆၸိုင် တေလႆႈတူၵ်းႁွတ်ႈတီႈမိူင်းငရၢႆးပုၼ်ႉၵႂႃႇ။ ႁေႃးပူင်ဝႃႈၼၼ်ၵႂႃႇယဝ်ႉ။ ၽိူဝ်ႇမုၼ်ၶမ်းၽြႃးပဵၼ်ၸဝ်ႈ ႁေႃးပူင်ဝႃႈၼၼ်ၵႂႃႇၵေႃႈ ဢၢႆႈပုင်ႇၼႃႉ သမ်ႉၶိုၼ်းႁွင်ႉႁႆႈၼင်ႇၵဝ်ႇယဝ်ႉ။ ၵမ်းၼၼ်ႉ ၶႃတင်းသွင်ၵေႃႉ ၸင်ႇဝႆႈလဝ်ႈတွင်းပၢၼ်ႇ ယွၼ်းဢဝ်တြႃး တီႈၽြႃးပဵၼ်ၸဝ်ႈယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈတီႈၶႃႈ မႁႃႇၵရုၼႃႇတေႃႇၸဝ်ႈႁဝ်း ၶႅၼ်းတေႃႈ ႁူမ်ႇထိုင်ၶႃႈတပႄးၸဝ်ႈႁဝ်းသေလႄႈ ဢဝ်တြႃးလီတြႃးမျၢတ်ႈ သင်ႇသွၼ်ပွၼ်ႈမႅင်ႇ ႁေႃးၼႄပၼ်သေၵမ်းတီႈၶႃႈ။ ပေႃးၶႃသွင်ၵေႃႉ ႁဵတ်းၼၼ် တွင်းပၢၼ်ႇတြႃးၵႂႃႇၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဢဝ်ၵၢမ်ႇသီႇပိူင် ၸိၵ်ႇၶႂၢႆးသေ ႁေႃးၼႄၵႂႃႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ ၸွမ်းၼင်ႇမုၼ်ၶမ်းၽြႃးပဵၼ်ၸဝ်ႈ ႁေႃးပၼ်ပုင်ႇၼႃႉၶႃသေၼိယ သၽေႃးတြႃးၵၢမ်ႇသီႇပႃးၼႆႉ ၼပ်ႉယမ်သေ ၵဵပ်းတွင်းဢဝ်လီလီၼႃႈ ၼႃႈ။ ၵၢမ်ႇသီႇပိူင် ဢၼ်ဝႃႈသမ်ႉ ၼိုင်ႈ ၵၢမ်ႇဢၼ်လမ် တေပၼ်ဢၵျူဝ်းဢၼ်လမ်ၼၼ်ႉ ပိူင်ၼိုင်ႈ။ သွင် ၵၢမ်ႇဢၼ်ၽိူၵ်ႇ တေပၼ်ဢၵျူဝ်းဢၼ်ၽိူၵ်ႇၼၼ်ႉ ပိူင်ၼိုင်ႈ။ သၢမ် ၵၢမ်ႇလေႃးလမ်ၽိူၵ်ႇ တေပၼ်ဢၵျူဝ်းလေႃးလမ်ၽိူၵ်ႇၼၼ်ႉ ပိူင်ၼိုင်ႈ။ သီႇ ၵၢမ်ႇဢမ်ႇလေႃးလမ်ၽိူၵ်ႇ တေပၼ်ဢၵျူဝ်းဢမ်ႇလေႃးလမ်ၽိူၵ်ႇၼၼ်ႉ ပိူင်ၼိုင်ႈ ဝႃႈၼႆ တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢမ်ႇဢၼ်လမ် ဢၼ်ဝႃႈၼႆႉ ဝႃႈတီႈတုၸရိူၵ်ႈ 10 ပိူင်ၼၼ်ႉယဝ်ႉ။ ၵၢၼ်လွင်ႈမိူၵ်ႈတုၸရိူၵ်ႈ 10 ပိူင် ဢၼ်ဝႃႈၼႆႉ ပႃႇၼႃႇတိပႃႇတ လွင်ႈဢဝ်ဢသၢၵ်ႈပိူၼ်ႈတၢႆ၊ ဢတိၼ်ႇၼႃႇတႃႇၼ လွင်ႈလၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရ လွင်ႈၵျၢင်ႉၽႅၵ်ႇလွင်ႈၵႃႇမၵုင်ႇ၊ မုသႃႇဝႃႇတ လွင်ႈလၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ၊ ပိတုၼဝႃႇၸၼ်ႇ လွင်ႈလၢတ်ႈၵႂၢမ်း ၽရုတ်ႉတဝႃႇၸၼ်ႇ လွင်ႈလၢတ်ႈၵႂၢမ်းႁၢႆႉၵႂၢမ်းၵျၢမ်း၊ သမ်ႇၽပလႃႇပႃႇ လွင်ႈလၢတ်ႈၵႂၢမ်းပူၺ်ၵႂၢမ်းၽၢင်း၊ ဢဝိၸ်ႉၸႃႇ လွင်ႈၸၢမ်ႇၵူတ်ႉၸေးၸိမ်ႇပိူၼ်ႈ၊ ပျႃႇပႃႇတ လွင်ႈဢွၵ်ႇၸႂ်လမ်တေႃးသ၊ မိတ်ႉသႃႇတိတ်ႉထိ လွင်ႈဢယူႇတၢင်းဢဝ်ၽိတ်းပိူင်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸႃႉၶဝ် 10 ပိူင်ၼႆႉ ပဵၼ်ၵၢမ်ႇဢၼ်လမ်ယဝ်ႉ။ ပေႃးႁဵတ်းမႅၼ်ႈၵၢမ်ႇဢၼ်လမ်ၸိူဝ်းၼႆႉၵေႃႈ တေပၼ်ဢၵျူဝ်းဢၼ်လမ်။ လွင်ႈဢမ်ႇလီဢမ်ႇလၵ်းလူင်ၼၼ်ႉ ၽူႈတေလႆႈၶၢမ်ႇၸႃႉဢမ်ႇႁၢင်ႉယဝ်ႉ။ ၸႅင်ႈလီယဝ်ႉႁိုဝ်။ ၵၢမ်ႇဢၼ်ၽိူၵ်ႇဢၼ်ဝႃႈၼႆႉ ဝႃႈတီႈသုၸရိူၵ်ႈ 10 ပိူင်ၼၼ်ႉယဝ်ႉ။ သုၸရိူၵ်ႈ 10 ပိူင်ဢၼ်ဝႃႈၼႆႉ ဝႃႈတီႈလွင်ႈငိူင်ႉဝႄႈၵၢၼ်ဢၵုသူဝ်ႇ တုၸရိူၵ်ႈလွင်ႈမိူၵ်ႈ 10 ပိူင်ၼၼ်ႉယဝ်ႉ ဢၼ်ဝႃႈၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵေႃႈ ပေႃးႁူႉၸၵ်းဝႆႉသဵင်ႈယူႇယဝ်ႉ။ ၵၢမ်ႇဢၼ်ၽိူၵ်ႇဢၼ်ဝႃႈၼႆႉ တီႈယဝ်ႉမၼ်းတႄႉ ဝႃႈတီႈလေႃးၵီႇၵုသူဝ်ႇ ဢၼ်ၵိုၵ်းဢိၵ်ႇဝူတ်ႈယူႇၼၼ်ႉယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ပေႃးႁဵတ်းလွင်ႈလီၵေႃႈ တေပၼ်ဢၵျူဝ်းလီ၊ ပေႃးႁဵတ်းလွင်ႈၸႃႉၵေႃႈ တေပၼ်ဢၵျူဝ်းၸႃႉ ဝႃႈလႄႈ လွင်ႈယုမ်ႇယမ်ၸိူင်ႉၼႆ မီးဝႆႉၵူႈၵေႃႉၵူႈၵူၼ်းယူႇယဝ်ႉ။ လွင်ႈယုမ်ႇယမ်ၸိူင်ႉၼႆ တၢင်းႁူႉၸိူင်ႉၼႆၼႆႉ ႁွင်ႉဝႃႈ ၵႃႇမတၵ်ႉၵတႃႇ တမႃႇတိတ်ႉထိၺၢၼ်ႇယဝ်ႉ။ ၺၢၼ်ႇၸႃႉၼႆႉ တီႈသဵတ်ႈၸႃႇတႄႉ မၼ်းဢမ်ႇႁူႉၸၵ်းၵူၺ်း။ ပိူဝ်ႈဢမ်ႇႁူႉသဵတ်ႈၸႃႇလႄႈ ဢဝ်ၵႃႇမတၵ်ႉၵတႃႇ တမႃႇတိတ်ႉထိၺၢၼ်ႇၼႆႉ ဢွၼ်ႁူဝ်ၸူဝ်းၼႃႈသေ ပွင်ႁဵတ်းၵၢၼ်ၵုသူဝ်ႇ ဢၼ်ၶဝ်ၸိုဝ်ႈဝႃႈ ၵၢမ်ႇၽိူၵ်ႇၼႆႉ ၸၢတ်ႈၵွၼ်ႇဝၼ်းလင်ၼၼ်ႉ ႁဵတ်းမႃးသေလႄႈ သူးယွၼ်းဢဝ်ၽဝၵူၼ်းၸၢတ်ႈၵူၼ်းၼႆႉမႃးယဝ်ႉ။ ယွၼ်ႉပိူဝ်ႈလႆႈႁဵတ်းမႃးၸိူင်ႉၼၼ် ယွၼ်းမႃးၸိူင်ႉၼၼ်လႄႈ ၼႆႉ မိူဝ်ႈလဵဝ်ၸင်ႇမႃးလႆႈၽဝၵူၼ်း ၶၼ်ႇထႃႇၵူၼ်း ဢၼ်ၼင်ႈထွမ်ႇတြႃးယူႇမိူဝ်ႈလဵဝ်ၼႆႉယဝ်ႉ။ လႅင်းၸႂ်ႁိုဝ်။ ပေႃးဢဝ်ၺၢၼ်ႇသဵတ်ႈၸႃႇ ယၵ်ႉတူၺ်းၵႂႃႇတႄႉ ဢၼ်လႆႈဝႆႉမိူဝ်ႈလဵဝ် ၶၼ်ႇထႃႇႁႃႈပိူင်လူင်ၸိူဝ်းၼႆႉ ပဵၼ်သဵတ်ႈၸႃႇဢီႈသင် ပေႃးဝႃႈၼႆၵေႃႈ သမ်ႉပဵၼ်တုၵ်ႉၶသဵတ်ႈၸႃႇဝႆႉယူႇယဝ်ႉ။ တုၵ်ႉၶသဵတ်ႈၸႃႇလူင်ၸႃႉၼႆႉ သမ်ႉႁဵတ်းႁိုဝ်လႆႈမႃးလႃႇဢေႇ ဝႃႈၼၼ်။ ပေႃးထၢမ် သမ်ႉတေတွပ်ႇၸိူင်ႉႁိုဝ်လႃႇၼႆၼႃႇ။ ၼႆႉ ၽဝၸၢတ်ႈၵွၼ်ႇဝၼ်းလင်ပူၼ်ႉမႃးၼၼ်ႉ ပိူဝ်ႈလႆႈႁဵတ်းၵုသူဝ်ႇၵၢမ်ႇဢၼ်ၽိူၵ်ႇၼႆႉသေ သူးယွၼ်းဢဝ်လႄႈ ၸင်ႇလႆႈမႃး။ တူဝ်တွပ်ႇဝႃႈၼႆၵူၺ်းယဝ်ႉ။ လႅင်းၸႂ်ႁိုဝ်။ ပေႃးၼႆ ၵုသူဝ်ႇၵၢမ်ႇဢၼ်ၽိူၵ်ႇၼႆႉ မေႃငဝ်ႈမိုဝ်းမၼ်း သမ်ႉပဵၼ်ၽႂ် ပေႃးဝႃႈၵေႃႈ သၽေႃးဢမ်ႇႁူႉသႅတ်ႈၸႃႇ ဢၼ်မီးၸိုဝ်ႈဝႃႈ ဢဝိၸ်ႉၸႃႇၼႆႉ ဢုပ်ႉပိူင်ႇဝႆႉယူႇယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆ ၵႃႇမတၵ်ႉၵရႃႇ တမႃႇတိတ်ႉထိၺၢၼ်ႇ ဢွၼ်ႁူဝ်ၸူဝ်းၼႃႈသေ ႁဵတ်းပဵၼ်ၵုသူဝ်ႇၵၢမ်ႇၽိူၵ်ႇၵႂႃႇၼၼ်ႉ မေႃငဝ်ႈမိုဝ်းမၼ်းပဵၼ်ဢဝိၸ်ႉၸႃႇယဝ်ႉ ၼႆတွင်းဝႆႉလႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးၶဝ်ဢိူၺ်း လွင်ႈႁဵတ်းၵၢၼ်ၽႅၵ်ႇလွင်ႈၽႅၵ်ႇလၢႆး ၽိတ်းလွင်ႈၽိတ်းလၢႆးၼႆႉ ဢဝ်ၼႆႉၵႂႃႇပၼ်ၼႃႈ မုၼ်ႉမႄးၵၼ်ၵူႈၽႂ်မၼ်းလႃႈ ၼႆ ၶဝ်သြႃႇပၼ်သတိၵႂႃႇယဝ်ႉ။ ယွၼ်ႉပိူဝ်ႈဢမ်ႇႁူႉသႅတ်ႈၸႃႇသေလႄႈ ႁဵတ်းမႅၼ်ႈၵၢၼ်ၵုသူဝ်ႇၵၢမ်ႇဢၼ်ၽိူၵ်ႇၼၼ်ႉၵေႃႈ ဢမ်ႇပဵၼ်တီႈၵိူဝ်းလီလႆႈ။ ပေႃးဢဝ်သႅတ်ႈၸႃႇဝႃႈ သမ်ႉပဵၼ်လွင်ႈတေပၼ်ဢၵျူဝ်းတုၵ်ႉၶသႅတ်ႈၸႃႇလူင်ဝႆႉ ၸႂ်ႈႁိုဝ်။ ဢိၵ်ႇသမ်ႉ ၵၢမ်ႇဢၼ်လမ်ၼႆႉၵေႃႈ သမ်ႉတေပၼ်ဢၵျူဝ်းဢၼ်လမ်ယဝ်ႉဝႃႈလႄႈ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢၸူႇရၵေႇၸၵႂႃႇ ႁူႉတေလႆႈၶၢမ်ႇၸႃးဢၵျူဝ်းတုၵ်ႉၶသႅတ်ႈၸႃႇလူင်ၵူၺ်းၼင်ႇၵဝ်ႇယဝ်ႉ။ ၵွပ်ႈၼႆ ယွၼ်ႉပိူဝ်ႈဢမ်ႇႁူႉသႅတ်ႈၸႃႇသေလႄႈ ပွင်ႁဵတ်းၵၢၼ်ၵုသူဝ်ႇၵၢမ်ႇဢၼ်ၽိူၵ်ႇၼၼ်ႉၵေႃႈ ယႃႇပေႁဵတ်း။ ဢိၵ်ႇသမ်ႉ ဢၵုသူဝ်ႇၵၢမ်ႇဢၼ်လမ်ၼႆႉၵေႃႈ တေလႆႈငိူင်ႉဝႄႈ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ပေႃးပဵၼ်ၼႆ သမ်ႉတေလႆႈၵိူဝ်းလီတီႈၵၢမ်ႇဢၼ်လႂ်လႃႇ ဝႃႈၼၼ်။ တီႈလူဝ်ႇၶဝ်ႈၵႂၢမ်းထၢမ် မီးမႃးၵႃႈၼႆႉယဝ်ႉ ၸႂ်ႈႁိုဝ်။ ၵွပ်ႈၼႆ မိူဝ်ႈၼႆႉ ႁဝ်းသြႃႇတေမုၼ်ႉမႄးပၼ် ႁႂ်ႈပေႃးတူၵ်းတီႈဢၼ်မၢၼ်ႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၽွမ်ႉဝႃႈပဵၼ်ၵုသူဝ်ႇၵၢမ်ႇဢၼ်ၽိူၵ်ႇယဝ်ႉ ဝႃႈၼႆသေၵေႃႈ ပိူဝ်ႈမၼ်းသမ်ႉသူးယွၼ်းဢဝ် ၽဝၽီ ၽဝၵူၼ်း ၼႂ်းၽုင်တုၵ်ႉၶသႅတ်ႈၸႃႇလူင်ၼႆႉယူႇၼင်ႇၵဝ်ႇလႄႈ မေႃငဝ်ႈမိုဝ်းမၼ်းပဵၼ်ဢဝိၸ်ႉၸႃႇၼႆႉယဝ်ႉ ပေႃးဝႃႈၵေႃႈ မၼ်းဢမ်ႇလီယဝ်ႉ။ ၶိုၼ်းလႆႈတုၵ်ႉၶသႅတ်ႈၸႃႇၼႆႉၵူၺ်းၼင်ႇၵဝ်ႇယဝ်ႉ ၼႆတွင်းဝႆႉ။ ၵွပ်ႈၼႆ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ႁဝ်းသြႃႇဢထူးပၼ်သတိ သင်ႇလၢတ်ႈၵႂႃႇယဝ်ႉ။ တႃႇၼၵုသူဝ်ႇ ၵူႈသမ်ႇၵူႈပိူင်ၼၼ်ႉၵေႃႈ ဢွၼ်ၵၼ်ၶတ်းၸႂ်ႁဵတ်း။ သီႇလၵုသူဝ်ႇလႂ်ၵေႃႈ ၽွမ်ႉၵၼ်သွၵ်ႈတႄႇဢဝ်ၵူႈၽႂ်မၼ်း။ လွင်ႈႁဵတ်းၵၢၼ်ၽႃႇဝၼႃႇလႂ်ၵေႃႈ ၶတ်းၸႂ်ၽိုၵ်းၽႄယူႇၵူႈၽႂ်မၼ်းလႃႈ။ ပေႃးၽွမ်ႉၵၼ်ၶတ်းၸႂ်ႁဵတ်းၵၢၼ်ၸိူဝ်းၼႆႉသေလႄႈ တီႈၽဝၵူၼ်းၽဝၽီၸႃႉၵႂႃႇ တုၵ်ႉၶသႅတ်ႈၸႃႇၼၼ်ႉ ယႃႇပေယွၼ်းဢဝ်။ တီႈတုၵ်ႉၶသႅတ်ႈၸႃႇ ၶၼ်ႇထႃႇၵူႈသမ်ႇၵူႈပိူင်လူင်ၸိူဝ်းၼႆႉ ႁႂ်ႈမီးၸႂ်ဢမ်ႇၶႂ်ႈလူဝ်ႇဢမ်ႇၶႂ်ႈလႆႈမၼ်း၊ ႁႂ်ႈမီးၸႂ်ၶႂ်ႈပူၼ်ႉၶႂ်ႈလွတ်ႈမၼ်းသေလႄႈ ၸင်ႇပွင်ႁဵတ်းၵၢၼ်တႃႇၼ၊ ၸင်ႇသွၵ်ႈတႄႇသိၼ်သီႇလ၊ ၸင်ႇၽိုၵ်းၽႄၽႃႇဝၼႃႇၵမ်ႇမထၢၼ်းလႂ်သင်လႂ်ၸိူဝ်းၼၼ်ႉတႄႉ ပိူဝ်ႈမီးၺၢၼ်ႇၸိုတ်ႇၸၢၼ်ႇဢွၼ်ႁူဝ်ၸူဝ်းၼႃႈဝႆႉလႄႈ ၶတ်းၸႂ်ႁဵတ်းၵူႈၽႂ်မၼ်းလႃႈ။ ႁဝ်းပၼ်သတိၵႂႃႇယဝ်ႉ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ပေႃးဝႆႉဝၢင်းၸႂ်ၸိူဝ်းၼၼ်ႉသေလႄႈ ႁဵတ်းၵႂႃႇတႄႉ ၵုသူဝ်ႇၵၢမ်ႇၸႃႉၼႆႉ မၼ်းလွတ်ႈၽိူၵ်ႇလွတ်ႈလမ်သေလႄႈ ပဵၼ်ၵၢမ်ႇၸိုၼ်ႈသႂ်ၵႂႃႇယဝ်ႉၼႆ တွင်းဝႆႉၼႃႇ။ ဢၼ်တေပဵၼ်တီႈၵိူဝ်းလီ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ မီးၵၢမ်ႇၸိုၼ်ႈသႂ်ၸႃႉၼႆႉၵူၺ်းယဝ်ႉ ဢၼ်ဝႃႈၼၼ်ႉ တမ်းမႃးမၢႆဝႆႉသေလႃႈ။ မၼ်းၵၢမ်ႇၸိုၼ်ႈသႂ်ဢွၼ်ႇၸႃႉၼႆႉ ဢၼ်ဝႃႈၸမ်ႉ တီႈဢၵုသူဝ်ႇၵၢမ်ႇဢၼ်လမ်ၼၼ်ႉၵေႃႈ မၼ်းတႅပ်းပႅတ်ႈ။ တီႈၵုသူဝ်ႇၵၢမ်ႇဢၼ်ၽိူၵ်ႇ တေပၼ်ဢၵျူဝ်းတုၵ်ႉၶသႅတ်ႈၸႃႇလူင်ၼၼ်ႉၵေႃႈ မၼ်းတႅပ်းပႅတ်ႈ။ တင်းလီတင်းၸႃႉ ဢၼ်ၽိူၵ်ႇဢၼ်လမ်လေႃးၵၼ်ဝႃႈလႄႈ တီႈၵၢမ်ႇလၢႆးလေႃးၼၼ်ႉၵေႃႈ မၼ်းတႅပ်းပႅတ်ႈ။ ၵၢမ်ႇဢၼ်လွတ်ႈၽိူၵ်ႇလွတ်ႈလမ်ၼႆႉ ၵၢမ်ႇၸိုၼ်ႈသႂ်ၼႆႉ မၼ်းမီးၼမ်ႉၵတ်ႉတၢင်းလႅတ်း ဢၼ်တႅပ်းပႅတ်ႈ ၵၢမ်ႇသၢမ်ပိူင်ၼၼ်ႉယဝ်ႉ။ မၼ်းၼႆႉပဵၼ်ၵၢမ်ႇဝိပသ်သၼႃႇ ၵၢမ်ႇမၢၵ်ႈဢၼ်ၶဝ်ႈၸိုဝ်ႈဝႃႈ ၺၢၼ်ႇယၵ်ႉတြႃးၼႆႉယဝ်ႉၼႆ တွင်းဝႆႉသေလႃႈ။ ၸႅင်ႈလီယဝ်ႉႁိုဝ်။ ၵၢမ်ႇဢၼ်လေႃးလမ်ၽိူၵ်ႇ ဢၼ်ဝႃႈၼႆႉ ဝႃႈတီႈ ဢၼ်ဢမ်ႇတြႃးသေ ႁႃႁွမ်လႆႈမႃး ပိတ်ႉၸီးၶူဝ်းၶွင် ဢမ်ႇၸႅတ်ႈဢမ်ႇၸၢင်ႇၼၼ်ႉ ဢဝ်လူႇဢဝ်တၢၼ်းသေလႄႈ ပွင်ႁဵတ်းၵၢၼ်ၵုသူဝ်ႇၵၢမ်ႇယူႇ ၸိူဝ်းၼၼ်ႉၵႂႃႇၼႃႇ။ ဢၼ်ဢဝ်ဢၵုသူဝ်ႇလွင်ႈမိူဝ်ႈၶၢမ်ႇပဵၼ်ငဝ်ႈသေလႄႈ ပွင်ႁဵတ်းၵုသူဝ်ႇၵၢမ်ႇမႃးၸိူဝ်းၼၼ်ႉတင်းမူတ်း မၼ်းပဵၼ်ၵၢမ်ႇဢၼ်လေႃးလမ်ၽိူၵ်ႇလွၼ်ႉလွၼ်ႉယဝ်ႉ။ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ယွၼ်ႉပိူဝ်ႈဢမ်ႇႁူႉသၸ်ႉၸႃႇလႄႈ ဢဝ်လွင်ႈမိူဝ်ႈၶၢမ်ႇပဵၼ်ငဝ်ႈသေ ပွင်ႁဵတ်းၵၢၼ်ၵုသူဝ်ႇမႃးၼၼ်ႉ သမ်ႉဢဝ်တၼ်ႇႁႃႇသူးယွၼ်းၽူင်ႇၽဝၸိူဝ်းၼၼ်ႉယူႇလႄႈ ဢၵျူဝ်းမၼ်းၸင်ႇမိူဝ်းပၼ်ပဵၼ်တူဝ်ၶၼ်ႇထႃႇၼၵႃးၶမ်းလူင် ၸၢင်ႉၽိူၵ်ႇမင်ႇၵလႃႇလူင်ၸႃႉၵႂႃႇၸိူဝ်းၼၼ်ႉယူႇယဝ်ႉ။ ၼႆႉ ဢၵျူဝ်းၵၢမ်ႇဢၼ်လေႃးလမ်ၽိူၵ်ႇမႃးပၼ်ပဵၼ်တုၵ်ႉၶသၸ်ႉၸႃႇ ၶၼ်ႇထႃႇၵူႈသမ်ႇၵူႈပိူင်ၼၼ်ႉယဝ်ႉ ၼႆတွင်းဝႆႉ။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ထွမ်ႇၵဵပ်းတွင်းဢဝ်တႄႉတႄႉၼႄႉၼႄႉလႃႈ။ တေၶိုၼ်းလၢတ်ႈသမ်ႉထႅင်ႈပွၵ်ႈၼိုင်ႈလူးၵွၼ်ႇၼႃႈ။ မၢႆၼိုင်ႈ ၵၢမ်ႇဢၼ်လမ် ဢၼ်ဝႃႈၼႆႉ ဝႃႈတီႈဢၼ်ႁဵတ်းၵၢၼ်လွင်ႈမိူၵ်ႈ ဢၵုသူဝ်ႇတုၸရိူၵ်ႈၸိူဝ်းၼၼ်ႉယဝ်ႉ။ ၵၢၼ်လွင်ႈမိူၵ်ႈၼႆႉ ဢၼ်ဝႃႈၵေႃႈ ဢဝ်ဢဝိၸ်ႉၸႃႇၶၢမ်ႇငဝ်ႈသေႁဵတ်းယူႇယဝ်ႉ။ ဢၼ်ဢမ်ႇႁူႉၼႆႉ ဢဝိၸ်ႉၸႃႇ ယွၼ်ႉပိူဝ်ႈလွင်ႈလုၵ်ႈလွင်ႈမေး လွင်ႈႁႃႁွမ်ပိတ်ႉသီး ၼႆႉ ၵၢမ်ႇဢၼ်လမ် တေပၼ်ဢၵျူဝ်းဢၼ်လမ်ယဝ်ႉ ပေႃးဝႃႈၵေႃႈ ၼႆႉ တူၺ်းမႃးၵႃႈၼႆႉ ဝိၺိၺ်ႇဝႃႈလႄႈ တေမိူဝ်းၶုတ်းပဵၼ် ပတိသၼ်ႇထေႇဝိၺိၺ်ႇ တီႈမိူင်းဢပႄႇပုၼ်ႉယဝ်ႉ။ မိူဝ်းႁွတ်ႈတီႈ ၽဝငရၢႆး တိရိတ်ႉသၢၼ်ႇ ပိတႃႇ ဢသုရၵေႇဝႃႈလႄႈ ဢပႄႇၶၼ်ႇထႃႇ တုၵ်ႉၶသၸ်ႉၸႃႇလူင် ၶုတ်းပဵၼ်ယူႇယဝ်ႉ။ ၼႆႉ ၵၢမ်ႇဢၼ်လမ် မိူဝ်းပၼ်ဢၵျူဝ်းဢၼ်လမ်ယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ပေႃးဝႃႈၼၼ်ၵေႃႈ ၵၢမ်ႇဢၼ်လမ်ၼႆႉ ပဵၼ်သမုတယသၸ်ႉၸႃႇ၊ ဢၵျူဝ်းဢၼ်လမ်ဝႃႈလႄႈ ၶၼ်ႇထႃႇၸိူဝ်းၼၼ်ႉ သမ်ႉပဵၼ်တုၵ်ႉၶသၸ်ႉၸႃႇၵႂႃႇယဝ်ႉ။ ပေႃးပဵၼ်ၼႆ ၵၢမ်ႇၸႃႉၼႆႉၵေႃႈ ဢမ်ႇလီ၊ ပိူဝ်ႈဢမ်ႇလီလႄႈ တေလႆႈငိူင်ႉဝႄႈမၼ်းၼႃႈ။ လႅင်းၸႂ်ၵၼ်ယဝ်ႉႁိုဝ်။ မၢႆသွင် ၵၢမ်ႇဢၼ်ၽိူၵ်ႇ ဢၼ်ဝႃႈၼႆႉ ဝႃႈတီႈသုၸရိူၵ်ႈ ၵုသူဝ်ႇၵၢမ်ႇၸိူဝ်းၼၼ်ႉယဝ်ႉ။ ယွၼ်ႉပိူဝ်ႈၸႂ်ၶႂ်ႈလူဝ်ႇၶႂ်ႈလႆႈ ၽဝၸေးၸိမ်ႇၵူၼ်း ၸေးၸိမ်ႇၽီၸိူဝ်းၼၼ်ႉသေလႄႈ ၸင်ႇပွင်ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၵူႈလွင်ႈလွင်ႈယူႇယဝ်ႉ။ ၸွမ်းၼင်ႇပွင်ၵၢၼ်ၵုသူဝ်ႇသေလႄႈ ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈသေၵမ်းတီႈၶႃႈဝႃႈလႄႈ သမ်ႉဢဝ်တၼ်ႇႁႃႇၼႆႉ သူးယွၼ်းယူႇယဝ်ႉ။ လွင်ႈဝႃႈ ၶၼ်ႇထႃႇၵူၼ်း ၶၼ်ႇထႃႇၽီၼႆႉ ပဵၼ်တုၵ်ႉၶသၸ်ႉၸႃႇႁွႆ ဝႃႈၵေႃႈ မၼ်းဢမ်ႇႁူႉၸၵ်းၵူၺ်း။ ဢဝ်ဢဝိၸ်ႉၸႃႇပဵၼ်ငဝ်ႈ တၼ်ႇႁႃႇပဵၼ်ၸဝ်ႈသေလႄႈ ပွင်ႁဵတ်းၵုသူဝ်ႇၵၢမ်ႇၽိူၵ်ႇသင်ႇၶႃႇရယူႇယဝ်ႉ။ ဢၵျူဝ်းၵုသူဝ်ႇၵၢမ်ႇၽိူၵ်ႇၸႃႉၼႆႉ မႃးပၼ်ပဵၼ်တုၵ်ႉၶသၸ်ႉၸႃႇ ၶၼ်ႇထႃႇႁႃႈပိူင်လူင် ၸိူင်ႉၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉယဝ်ႉ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ၽဝဝၼ်းလင်ၼၼ်ႉ ဢဝ်ဢဝိၸ်ႉၸႃႇသုမ်ႇတူမ်း တၼ်ႇႁႃႇၵုမ်ႇၸူမ်း ၶိုင်ပွင်သင်ႇၶႃႇရၵၢမ်ႇ ဢၼ်ၽိူၵ်ႇၵူႈလွင်ႈလွင်ႈယူႇၼၼ်ႉ ပဵၼ်သၸ်ႉၸႃႇဢီႈသင် ပေႃးဝႃႈၵေႃႈ ပဵၼ်သမုတယသၸ်ႉၸႃႇဝႆႉယူႇယဝ်ႉ။ ယွၼ်ႉပိူဝ်ႈမၼ်းသမုတယသၸ်ႉၸႃႇၼၼ်ႉသေ မိူဝ်ႈလဵဝ်မႃးလႆႈၶၼ်ႇထႃႇႁႃႈပိူင်ၵူၼ်း တုၵ်ႉၶသၸ်ႉၸႃႇလူင်ဝႆႉယူႇယဝ်ႉ။ ၶၼ်ႇထႃႇလူင်ၸႃႉၼႆႉ မၼ်းပဵၼ်တိုၼ်းဢၼ်မေႃထဝ်ႈ မေႃၸဵပ်း မေႃတၢႆလူင်ၸႅတ်ႈၸႅတ်ႈယဝ်ႉလႄႈ ၵုမ်ႇလႆႈႁွပ်ႇႁၢမ် ၽေးထဝ်ႈၶူပ်းၵႄႇ ၽေးၶႆႈသႄႇၵႅၼ်း ၽေးတၢႆငႅၼ်းၶွႆႈသေလႄႈ ဢွၵ်ႇဢၢႆတူႇဢၢႆမဵၼ်ယူႇၵူၺ်းယဝ်ႉဝႃႈ။ မၼ်းၼႆႉ တိုၼ်းပဵၼ်မဵဝ်းဢမ်ႇပၼ်ဢၵျူဝ်းလီသေပွၵ်ႈၵူၺ်း၊ ၸွမ်းမိပ်ႇငႅၼ်းၼိၵ်ႉၸၵုတႃႇသေယဝ်ႉဝႃႈ။ ၸွမ်းၼင်ႇၵၼ်ႉၶတ်းၸႂ်ႁဵတ်းၵၢမ်ႇဢၼ်ၽိူၵ်ႇသေ ၸင်ႇလႆႈမႃးၶၼ်ႇထႃႇႁႃႈပႃး ဢၼ်မီးၸိုဝ်ႈဝႃႈၵူၼ်း ၵူၼ်းၼႆႉ ၵိူဝ်းထၢင်ႇပဵၼ်ဢၼ်တႄႉဢၼ်ဝႃႈသေ ဢဝ်ထုၵ်ႇၸႂ်ႁၢၼ်ႉၸႂ်ၸွမ်းမၼ်းယူႇ ပေႃးၼႆၸိုင် ဢုပမႃႇမၼ်း ပေႃးၼင်ႇလၢင်းတႃႉမီးသုၼ်ႇ ထူပ်းတူဝ်မႃတူႇမႃၼဝ်ႈသေ ဢဝ်ထုၵ်ႇၸႂ်ၶဝ် ႁၢၼ်ႉၸႂ်ၶဝ်ယူႇၼၼ်ႉ မိူၼ်ၵၼ်ယဝ်ႉ။ သၽေႃးၵၢင်ၸႂ်ၶဝ်လၢင်းတႃႉၼၼ်ႉ ပေႃးၶဝ်လႆႈမိူဝ်းထူပ်းသုၼ်ႇၺႃးမၢၼ် တူဝ်မႃတူႇမႃၼဝ်ႈသေလႄႈ ဢဝ်ထုၵ်ႇၸႂ်သိူဝ်းလၢၼ်း ၼႅတ်ႈသၢၵ်ႈႁူမ်ၸူမ်းၸႂ်ၶဝ်ယူႇၼၼ်ႉ ၼင်ႇၵၼ်။ ဢၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉၵေႃႈ ၸွမ်းၼင်ႇလႆႈမႃးထူပ်းသုၼ်ႇၺႃးမၢၼ်ၶၼ်ႇထႃႇ တူဝ်တူႇတူဝ်ၼဝ်ႈ တူဝ်ထဝ်ႈတူဝ်ၸဵပ်း တူဝ်တုၵ်ႉၶသၸ်ႉၸႃႇလူင်ၼႆႉသေလႄႈ ပေႃးသမ်ႉဢမ်ႇႁူႉမၼ်းပဵၼ်တုၵ်ႉၶသၸ်ႉၸႃႇၵေႃႈ ၶႄႉသမ်ႉလွမ်ထုၵ်ႇၸႂ်ႁၢၼ်ႉၸႂ်တီႈမၼ်းယူႇ ပေႃးၼႆၸိုင် လူဝ်ႇမႄးတၢင်ႇၸိုဝ်ႈမႂ်ႇ သႂ်ႇၸိုဝ်ႈဝႃႈ ပူႇလွႆလၢင်းတႃႉ ၼၢႆးလွႆလၢင်းတႃႉၵူၺ်းယဝ်ႉ ၼႃႈ။ တူၵ်းၵၢင်ၸႂ်ႁိုဝ်။ ၵၢမ်ႇဢၼ်ၽိုၵ်းၸၢၼ်ႈၼႆႉၵေႃႈ ပိူဝ်ႈဝႃႈတေလႆႈသမုတယလႄႈ တုၵ်ႉၶၼႆႉၵူၺ်းၸိုင် မၼ်းပႆႇပဵၼ်တီႈၵိူဝ်းလီလႆႈၵႂႃႇၼႃႈ ဢၼ်ဝႃႈၼၼ်ႉ ထၢင်ႇၸႅင်ႈယဝ်ႉႁိုဝ်။ ၵွပ်ႈၼႆလႄႈ ၽွင်းယၢမ်းၶတ်းၸႂ်ႁဵတ်းၵၢမ်ႇဢၼ်ၽိုၵ်းယူႇၼၼ်ႉ ဢဝ်ၺၢၼ်ႇဢုမ်ႉၸွႆႈပၼ်သေလႃႈ၊ ယႃႇပေႁႂ်ႈတၼ်ႇႁႃႇလေႃးပႃးသေဢိတ်းၼႃႈ။ မိူဝ်ႈလဵဝ်ဢၼ်တိုၵ်ႉလႆႈမီးဝႆႉၼႂ်းမိုဝ်းယူႇလႄႈ တီႈတူဝ်ၶၼ်ႇထႃႇလူင်ၸၢၼ်ႈၼႆႉ ဢဝ်ၺၢၼ်ႇယၵ်ႉတူၺ်းယူႇလႃႈ။ မၼ်းၼႆႉ ထဝ်ႈယဝ်ႉထဝ်ႈထႅင်ႈ ၸဵပ်းယဝ်ႉၸဵပ်းထႅင်ႈသေလႄႈ ၵႂႃႇၸူးငၵ်ႉၽေးၶႂႆႈၽေးတၢႆၼၼ်ႉယူႇတိၵ်းတိၵ်းယဝ်ႉၼႆ တွင်းဝႆႉ။ ပေႃးဢဝ်ၺၢၼ်ႇယၵ်ႉတူၺ်းၼႂ်းတူဝ်ၶၼ်ႇထႃႇၼႆႉၵႂႃႇၵေႃႈ ဢမူႇဢယႃႇ ဢၼ်မႆႈ ဢၼ်ၵတ်း ဢၼ်တူင်ႉ ဢၼ်ၼိမ် ဢၼ်ၵမ်ႉ ဢၼ်ၵႅၼ်ႇၸႃႉၵႂႃႇ သၽေႃးရုပ်ႈၶၼ်ႇထႃႇဢွၼ်ႇလႂ်၊ ဢိၵ်ႇသမ်ႉ ဢၼ်ၸဵပ်း ဢၼ်ၵႅၼ်ႇ ဢၼ်ၵူၼ်ႉ ဢၼ်မူၺ်ႇၸႃႉၵႂႃႇ သၽေႃးဝေႇတၼႃႇဢွၼ်ႇလႂ် တေလႆႈထူပ်းၸႅင်ႈယူႇၵႂႃႇ။ သၽေႃးၶဝ်ပဵၼ်ယူႇ လူႉယူႇၼၼ်ႉ ဢၼ်ၵဝ်ႇပူၼ်ႉ ဢၼ်မႂ်ႇသိုပ်ႇပဵၼ်ယူႇ ဢမ်ႇမီးမိူဝ်ႈၵိုတ်းမိူဝ်ႈလိုဝ်ႈသေပွၵ်ႈၵူၺ်း။ သၽေႃးၶဝ် ဢၼ်ၼိုင်ႈယဝ်ႉဢၼ်ၼိုင်ႈ ထွၵ်ႇလၢႆႈလူႉလႅဝ်ယူႇၼၼ်ႉ တေလႆႈထူပ်းႁၼ်ယူႇၵႂႃႇ။ ဢေႃႈ သၽေႃးၶဝ်ၸိူဝ်းၼႆႉ ဢၼိၵ်ႉၸ ပဵၼ်လူႉယူႇလႄႈ တုၵ်ႉၶသၸ်ႉၸႃႇမႃးမႃးယဝ်ႉႁွႆး ဝႃႈၼၼ်။ ၼႂ်းၺၢၼ်ႇႁၼ်ၸႅင်ႈမႃးယဝ်ႉ ပေႃးဝႃႈၵေႃႈ မီးၸႂ်ဢမ်ႇၶႂ်ႈလူဝ်ႇ ဢမ်ႇၶႂ်ႈလႆႈမၼ်း၊ မီးၸႂ်ၶႂ်ႈပူၼ်ႉၶႂ်ႈလွတ်ႈမၼ်းသေလႄႈ ဢဝ်ၺၢၼ်ႇၸိူဝ်းၼႆႉ ၵုမ်းၸွႆႈသေလႄႈ ၸင်ႇႁဵတ်းၵၢမ်ႇဢၼ်ၽိုၵ်းၼၼ်ႉလႃႈ။ ဢၼ်ၶႂ်ႈပူၼ်ႉၶႂ်ႈလွတ်ႈ တုၵ်ႉၶသၸ်ႉၸႃႇၼႆႉ ပဵၼ်ၺၢၼ်ႇ၊ ဢၼ်ဢမ်ႇၶႂ်ႈလူဝ်ႇ ဢမ်ႇၶႂ်ႈလႆႈၶၼ်ႇထႃႇၼႆႉ ပဵၼ်ဢလေႃးၽ။ ဢဝ်ဢလေႃးၽၺၢၼ်ႇၸႃႉၼႆႉ ၵုမ်းၸွႆႈဢွၼ်ႁူဝ်ၸူးၼႃႈသေလႄႈ ၸင်ႇႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၵၢမ်ႇဢၼ်ၽိုၵ်းၸိူဝ်းၼၼ်ႉလႃႈ ဝႃႈၼႆ။ ႁဝ်းသြႃႇပၼ်သတိၵႂႃႇယဝ်ႉ။ သၢႆၶမ်းၼႆႉ မၢႆသၢမ် ၵၢမ်ႇဢၼ်လေႃးလမ်ၽိုၵ်းၼႆႉၵေႃႈ ဢမ်ႇပဵၼ်တီႈၵိူဝ်းလီလႆႈ။ မၼ်းၼႆႉၵေႃႈ ဢဝ်သမုတယၶၢမ်ႇပဵၼ်ငဝ်ႈသေလႄႈ လႆႈၶၼ်ႇထႃႇတုၵ်ႉၶသၸ်ႉၸႃႇယူႇၵူၺ်းၼင်ႇၵဝ်ႇယဝ်ႉ။ မၼ်းၼႆႉ ၵၢမ်ႇဢၼ်ၽိုၵ်း ၵုသူဝ်ႇတၢင်းလီ ၵူႈလွင်ႈလွင်ႈၵေႃႈ ႁဵတ်းယဝ်ႉ။ ယွၼ်ႉပိူဝ်ႈဢမ်ႇႁူႉသၸ်ႉၸႃႇလႄႈ သမ်ႉဢဝ်တၼ်ႇႁႃႇသူးယွၼ်းၽုင်ႇၽွႃႉယူႇၼၼ်ႉ ပႃးဢၼ်လမ်ႇလေႃးဝႆႉယူႇယဝ်ႉ။ ၵုသူဝ်ႇၸေႇတၼႃႇၵၢမ်ႇၼၼ်ႉ ပဵၼ်ဢၼ်ၽိုၵ်း၊ ယွၼ်ႉပိူဝ်ႈဢမ်ႇႁူႉသၸ်ႉၸႃႇလႄႈ ဢဝိၸ်ႉၸႃႇတၼ်ႇႁႃႇ ဢၼ်သူးယွၼ်းၽုင်ႇၽွႃႉယူႇၼႆႉ သမ်ႉပဵၼ်ဢၼ်လမ်။ ပေႃးၼႆ ၵုသူဝ်ႇတၢင်းလီ ဢၼ်သူးယွၼ်းၽုင်ႇၽွႃႉသေ ႁဵတ်းယူႇၼၼ်ႉ ပဵၼ်ၵၢမ်ႇလၢႆးလေႃးဝႆႉယဝ်ႉ။ ဢၵျူဝ်းၸၢၵ်ႈမၼ်း ၵၢမ်ႇလၢႆးလေႃးၸႃႉၼႆႉ တေမိူဝ်းပၼ်ပဵၼ်တုၵ်ႉၶသၸ်ႉၸႃႇ တူဝ်ၶၼ်ႇထႃႇ ၶုၼ်ၼၵႃးလူင် ၶုၼ်သၢင်ႇသီႇလူင် ၶုၼ်ၸၢင်ႉၽိူၵ်ႇလူင် ၸိူဝ်းၼၼ်ႉယူႇယဝ်ႉ။ ၵွပ်ႈၼႆ မၼ်းၼႆႉၵေႃႈ ပႆႇပဵၼ်တီႈၵိူဝ်းလီလႆႈၵွၼ်ႇၼႃႈ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ သႃႇၵမ်းၼႆႉသမ်ႉ မၢႆသီႇ ၵၢမ်ႇဢၼ်ဢမ်ႇလေႃးလမ်ၽိူၵ်ႇ ဢၼ်ဝႃႈၼႆႉ မၼ်းပဵၼ်ၵၢမ်ႇၸိုၼ်ႈသႂ် ဢၼ်ၶဝ်ၸိုဝ်ႈဝႃႈ ၵၢမ်ႇဝိပသ်သၼႃႇ ၵၢမ်ႇမၵ်ႉၼၼ်ႉယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးၶဝ် ဢဝ်ၺၢၼ်ႇယၵ်ႉတူၺ်းၼႂ်းတူဝ်ၶၼ်ႇထႃႇၸဝ်ႈၵဝ်ႇယူႇလႃႈ။ ပေႃးယၵ်ႉယူႇၵေႃႈ ၶၼ်ႇထႃႇၼႆႉ ပဵၼ်တုၵ်ႉၶသၸ်ႉၸႃႇ၊ ၺၢၼ်ႇဢၼ်ယၵ်ႉယူႇၼႆႉ သမ်ႉပဵၼ်မၵ်ႉၵသၸ်ႉၸႃႇယူႇယဝ်ႉ။ ယင်းၸႂ်ႈႁိုဝ်။ ၶၼ်ႇထႃႇပဵၼ်လူႉၼႆႉ တုၵ်ႉၶသၸ်ႉၸႃႇ၊ ၺၢၼ်ႇယၵ်ႉႁူႉၼႆႉ သမ်ႉပဵၼ်မၵ်ႉၵသၸ်ႉၸႃႇယဝ်ႉ။ ပေႃးဝႃႈၵေႃႈ မၵ်ႉၼႆႉ တီႈသမုတယၵေႃႈ မၼ်းတႅပ်းပႅတ်ႈ၊ တီႈတုၵ်ႉၶၵေႃႈ မၼ်းတႅပ်းပႅတ်ႈယူႇယဝ်ႉၼႆ တွင်းဝႆႉ။ ယင်းတီႈႁိုဝ် ၸဝ်ႈၶိင်းၸဝ်ႈၼၢႆးၶဝ် တွင်းဝႆႉလီလီငၢမ်းငၢမ်းၼႃႇၼႆ။ ၸေႇတၼႃႇၵၢမ်ႇ ဢၼ်ၵိုၵ်းႁွမ်းမၵ်ႉၵုသူဝ်ႇယူႇၼႆႉ တီႈသမုတယၵေႃႈ မၼ်းတႅပ်းပႅတ်ႈ၊ တီႈတုၵ်ႉၶၵေႃႈ မၼ်းတႅပ်းပႅတ်ႈယဝ်ႉ။ ပေႃးဝႃႈၵေႃႈ ၵၢမ်ႇမၵ်ႉၸႃႉၼႆႉ မၼ်းပဵၼ်ၶိူင်ႈတႅပ်းၵၢမ်ႇယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵၢမ်ႇဢၼ်ၽိူၵ်ႇလမ်ဢမ်ႇလေႃးၼႆႉ မၼ်းပဵၼ်ၶိူင်ႈတႅပ်းၵၢမ်ႇ တြႃးတႅပ်းၵၢမ်ႇယဝ်ႉၼႆ တမ်းမၵ်းမၢႆဝႆႉသေလႃႈ။ ၵၢမ်ႇၽိူၵ်ႇၵေႃႈမၼ်းတႅပ်း၊ ၵၢမ်ႇလမ်ၵေႃႈမၼ်းတႅပ်း၊ ၵၢမ်ႇလၢႆးလေႃး